မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 9 လိူၼ်ထူၼ်ႈ 4 2026 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းမႂ်ႇ တီႈၸၢဝ်းၶိူဝ်း ဢၼ်ဢမ်ႇၸႂ်ႈၶိူဝ်းၵူဝ်းၵၢင်ႉ လွၵ်ႇငိုတ်ႈဝႃႈ ပေႃးဢမ်ႇယွမ်းႁဵတ်းသိုၵ်း တေသိမ်းဢဝ်ႁိူၼ်းယေး တေႁေႃႈလိုပ်ႈဢွၵ်ႇဝၢၼ်ႈ ၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈ။ ယူႇတီႈတၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၼႆၶႃႈၼေႃႈ မီးလွင်ႈဢထမ်ႇမ တဵၵ်းတဵင်ၵဵပ်းသိုၵ်းမႂ်ႇ တီႈၵူၼ်းမိူင်းဝၢၼ်ႈႁူဝ်ၼႃး ဢိူင်ႇတႅၵ်ႉၵၼၢႆး ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉ လႆႈႁူႉၸွမ်းၶေႃႈမုၼ်းလႅင်းၶၢဝ်ႇၼႂ်းပိုၼ်ႉတီႈၼင်ႇၼႆ။ ၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ သင်ဝႃႈၵူၼ်းမိူင်းဢမ်ႇၶဝ်ႈႁၢပ်ႇၵၢၼ်သိုၵ်း တီႈၼႂ်းတပ်ႉသိုၵ်းၵူဝ်းၵၢင်ႉၶဝ်ပေႃးၼႆ ၺႃးသိုၵ်းၵူဝ်းၵၢင်ႉ MNDAA လွၵ်ႇငိုတ်ႈဝႃႈ တေသိမ်းဢဝ်ၶူဝ်းၶွင်လႄႈႁိူၼ်းယေး ၵူၼ်းၼႂ်းမုင်ႁေႃႁိူၼ်းၵေႃႈ တေၺႃးႁေႃႈလိုပ်ႈဢွၵ်ႇဝၢၼ်ႈတင်းမူတ်း ဝႃႈၼႆၶႃႈ။ ၼႂ်းဝၼ်းထီႉ 6 လိူၼ်ထူၼ်ႈ 4 2026 ၼႆႉၼႆၶႃႈၼေႃႈ သိုၵ်းၵူဝ်းၵၢင်ႉ MNDAA ဢဝ်ၶူဝ်းသိုၵ်း ဢၢပ်ႈပၼ်တီႈၽူႈၸၢႆးၼႂ်းဝၢၼ်ႈႁူဝ်ၼႃး ဢိူင်ႇတႅၵ်ႉၵၼၢႆးၼၼ်ႉ တႃႇႁူၵ်းၵေႃႉသေလႄႈ လၢတ်ႈႁႂ်ႈၶဝ်ၶဝ်ႈႁၢပ်ႇၵၢၼ်သိုၵ်း ၵမ်းသိုဝ်ႈၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶဝ်လၢတ်ႈဝႆႉဢွၼ်တၢင်းဝႃႈ ၶဝ်တေမႃးၵဵပ်းသိုၵ်း MNDAA ၼႂ်းလိူၼ်သဵင်ႈၼႆႉ ၸိူဝ်းဢမ်ႇၸႂ်ႈၸၢဝ်းၶိူဝ်းၵူဝ်းၵၢင်ႉၶဝ်ၼႆၶႃႈ။ ၵၢင်ဝၼ်းမိူဝ်ႈသိုၼ်းၼႆႉၵူၺ်း ၶဝ်သမ်ႉပေႃးမႃးႁွင်ႉဢဝ်ၵႂႃႇယဝ်ႉၶႃႈ။ ၵူၼ်းဝၢၼ်ႈႁူဝ်ၼႃးၶဝ်ၼႆႉ ယႃႇဝႃႈတေလႆႈၶဝ်ႈႁၢပ်ႇၵၢၼ်သိုၵ်းၶႃႈလႃႈ တေႃႈၼင်ႇ ႁႃလဵင်ႉၼႃႈႁိူၼ်းၶဝ် သမ်ႉပေႃးဢမ်ႇၶႂ်ႈၵုမ်ႇထူၼ်ႈယဝ်ႉၶႃႈ။ ပေႃးၶၢၼ်ၸႂ်ယဝ်ႉၶႃႈ။ ဢၼ်ၼႆႉ သိုၵ်းၵူဝ်းၵၢင်ႉၶဝ်လၢတ်ႈၶႃႈ။ ၵူၼ်းဢၼ်ပႃးၼႂ်းသဵၼ်ႈသၢႆမၢႆၼၼ်ႉ ပေႃးဝႃႈဢမ်ႇမႃးႁၢပ်ႇၵၢၼ်သိုၵ်းပေႃးၼႆၸိုင် တေၺႃးတီႉၺွပ်းဢဝ် သင်ဝႃႈဢမ်ႇမႃးပေႃးၼႆၸိုင် တေလႆႈဢွၵ်ႇပၢႆႈတၢင်းႁိူၼ်း ၶဝ်တဵၵ်းတဵင်ဝႆႉၸိူင်ႉၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေလႄႈ ပေႃးဝႃႈဢမ်ႇၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႆ လႆႈထုၵ်ႇသိုၵ်းၵူဝ်းၵၢင်ႉၶဝ် လွၵ်ႇငိုတ်ႈဝႆႉဝႃႈ တေႁေႃႈလိုပ်ႈဢွၵ်ႇဝၢၼ်ႈတၢင်းႁိူၼ်းၼႆလႄႈ ၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈဢွၼ်ၵၼ်မႆႈၸႂ်ၸွမ်း တႃႇလွင်ႈႁူမ်ႇလူမ်ႈသၢႆၸႂ်ဝႆႉၼႆၶႃႈ။ မၼ်းလၢတ်ႈဝႃႈ ၽႂ်ၵေႃႈဢမ်ႇၶႂ်ႈၵႂႃႇၶႃႈ။ ဢမ်ႇဝႃႈၵူၼ်းၶိူဝ်းၵူဝ်းၵၢင်ႉ တူဝ်ၵဝ်ႇၶဝ်ၵေႃႈယဝ်ႉၼႆၼေႃႈ ႁႃလဵင်ႉၼႃႈႁိူၼ်းပေႃးယၢပ်ႇယဝ်ႉ သင်သမ်ႉ လႆႈၶဝ်ႈသိုၵ်းထႅင်ႈသေလႄႈ ၵူၼ်းတၢင်းႁိူၼ်း ပေႃးဢိုပ်းယၢၵ်ႈၵၼ်တင်းႁိူၼ်းယဝ်ႉ။ မိူဝ်ႈလဵဝ် ပေႃးဝႃႈဢမ်ႇယွမ်းၵႂႃႇၼႆ ၶဝ်လွၵ်ႇငိုတ်ႈဝႃႈ တေသိမ်းဢဝ်ႁိူၼ်းယေးသေလႄႈ ႁေႃႈလိုပ်ႈဢွၵ်ႇ တေလႆႈယူႇၼႂ်းဝၢၼ်ႈ တေဢမ်ႇလႆႈယူႇၼႂ်းဝၢၼ်ႈၼႆလႄႈ ၽႂ်ၽႂ်ၵေႃႈ လွမ်ၵူဝ်ႁႄဝႆႉၶႃႈ။ မိူဝ်ႈၼႂ်းဝၼ်းထီႉ 17 ၼၼ်ႉ သိုၵ်းၵူဝ်းၵၢင်ႉၶဝ် ၶဝ်ႈၸူၼ်ၼႂ်းဝၢၼ်ႈလႄႈ ၽႂ်ၽႂ်ၵေႃႈ လႆႈၵူဝ်ပဵၼ်ၽေးတႃႇသၢႆၸႂ် ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 3 ပူၼ်ႉမႃးၼႆႉ သိုၵ်းၵူဝ်းၵၢင်ႉၶဝ် ၶဝ်ႈၸူၼ်ႁိူၼ်းတီႈဝၢၼ်ႈႁူဝ်ၼႃးသေလႄႈ လႆႈၵႂႃႇသၢႆၶေႃးၶမ်းသွင်သဵၼ်ႈ ငိုၼ်းၶႄႇ 4700 ယွၼ်ႇလႄႈ ငိုၼ်းမၢၼ်ႈ 400,000 ယင်းပၢႆလွၵ်ႇငိုတ်ႈၸဝ်ႈႁိူၼ်းဝႆႉဝႃႈ ပေႃးဢမ်ႇၶႂ်ႈတၢႆၼႆ ပိၵ်ႉသူပ်းသူဝႆႉ ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၼႂ်းဝၼ်းလဵဝ်ၵၼ် ဢဝ်ႁိူၼ်းၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ ထုၵ်ႇၺႃးၸူၼ်ၼၼ်ႉ သိုၵ်းၵူဝ်းၵၢင်ႉ MNDAA တီႉၺွပ်းသိုၵ်းတဢၢင်း တီႈဝၢၼ်ႈႁူဝ်ၼႃးၼၼ်ႉသေလႄႈ တဵၵ်းႁႂ်ႈၶဝ်ၶၢႆႉၶဝ်ႈႁဵတ်းသိုၵ်းၵူဝ်းၵၢင်ႉ ဝႃႈၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ ၵူၼ်းမိူင်းၼႂ်းပိုၼ်ႉတီႈၶဝ်ၵေႃႈလၢတ်ႈဝႃႈ သိုၵ်းၵူဝ်းၵၢင်ႉ MNDAA တဵၵ်းတဵင်လုၵ်ႈဢွၼ်ႇ ၸွမ်းၼႂ်းဝၢၼ်ႈဢၼ်မီးၼႂ်းဢိူင်ႇ ၼႂ်းတႅၵ်ႉၵၼၢႆးၼၼ်ႉ ႁႂ်ႈသွၼ်ႁဵၼ်းလိၵ်ႈၶႄႇၼႆၶႃႈ။ ဝၢႆးသေ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တိုၵ်းသိမ်းဢဝ်ဝဵင်းၵူတ်ႉၶၢႆ တီႈၼႂ်းၵမ်မိုဝ်းတပ်ႉသိုၵ်းတဢၢင်း TNLA ၶဝ်ယဝ်ႉ ယၢမ်းလဵဝ်ၼႆႉ မီးလွင်ႈႁၢမ်ႈတၢပ်ႈတီႈၵူၼ်းဝၢၼ်ႈၸၢဝ်းၶိူဝ်းၼႂ်းပိုၼ်ႉတီႈ ဢမ်ႇပၼ်ၸႂ်ႉတိုဝ်းၸွမ်ပိဝ်လႄႈ လိၵ်ႈၽႃႇသႃႇတူဝ်ၵဝ်ႇ တီႈပၢႆႉတၢင်းၶဝ်ႈဝၢၼ်ႈသေဢမ်ႇၵႃး တဵၵ်းမိပ်ႇႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၶဝ် ႁဵတ်းသိုၵ်းၵူဝ်းၵၢင်ႉၵေႃႈ မီးမႃးဢမ်ႇထၢတ်ႇၼႆၶႃႈ။ ၼႆႉၵေႃႈပဵၼ်လၢႆးသၢင်ႈသိုၵ်းၵူဝ်းၵၢင်ႉၶဝ်ၼႆၶႃႈၼေႃႈ။ တဵၵ်းတဵင်တီႉၺွပ်းၵူၼ်းဝၢၼ်ႈၵႂႃႇႁဵတ်းသိုၵ်းၼႆၶႃႈ။ ဢဝ်ၶူဝ်းသိုၵ်းဢၢပ်ႈပၼ်သေလႄႈ ၸႂ်ႉႁဵတ်းသိုၵ်းၵမ်းသိုဝ်ႈၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ မိၼ်းဢွင်ႇလၢႆႇ ဢမ်ႇၵႂႃႇၶိုၼ်ႈလုမ်းသၽႃးသေ သူင်ႇလိၵ်ႈၸူးသၽႃးမိူင်းႁူမ်ႈတုမ် မၵ်းမၼ်ႈၵၢၼ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 4 2026 ၶၢဝ်းယၢမ်းၵၢင်ၼႂ်ၼၼ်ႉၼႆၼေႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢမ်ႇၵႂႃႇၶဝ်ႈႁူမ်ႈၸွမ်းပၢင်ၵုမ်သၽႃးမိူင်းႁူမ်ႈတုမ်သေတႃႉ ႁဵတ်းလိၵ်ႈသူင်ႇယိုၼ်ႈၸူးႁူဝ်ပဝ်ႈလုမ်းသၽႃးမိူင်းႁူမ်ႈတုမ်သေ ၵႄႈလိတ်ႈၶေႃႈထၢမ်တႅၼ်းၽွင်းလႄႈ ႁႂ်ႈမၵ်းမၼ်ႈ ႁွင်ႈၵၢၼ်ၽွင်းလူင်လႄႈ ၸၼ်ႉၽွင်းလူင် ပဵၼ်တၢင်းၵၢၼ်ၵႂႃႇၼႆၶႃႈ။ ၵေႃႉဢၢၼ်ႇလိၵ်ႈ ဢၼ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုၼ်ႈသူင်ႇၵႂႃႇၼၼ်ႉ ပဵၼ်ၼႃႇယၵ လုမ်းသၽႃးမိူင်းႁူမ်ႈတုမ် ၽူႈမီးၸၼ်ႉသိုၵ်းမၢၼ်ႈ ထၢၵ်ႈ ၸွမ်သိုၵ်းလူင် ဢွင်ႇလိၼ်းထူၺ်း ၵေႃႉလူဢၢၼ်ႇတွပ်ႇၵႄႈၶေႃႈထၢမ်တႅၼ်းၽွင်းၶဝ်ၵႂႃႇၼႆၶႃႈ။ ၸွမ်ၸိၵ်းသိုၵ်းမၢၼ်ႈၼႆႉ ယိုၼ်ႈတၢင်ႇၶေႃႈႁၼ်ထိုင်ဝႆႉတီႈလုမ်းသၽႃးဝႃႈ ႁႂ်ႈၶွတ်ႇၽွတ်ႈႁွင်ႈၵၢၼ်ၽွင်းလူင် 31 ဢၼ်လႄႈ မၵ်းမၼ်ႈၽွင်းလူင်ၵႂႃႇ တႃႇ 30 ၵေႃႉၼႆၶႃႈ။ ႁွင်ႈၵၢၼ်ၽွင်းလူင် 31 ဢၼ် ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း ၸွမ်ၸိုင်ႈမိၼ်းဢွင်ႇလၢႆႇ ႁႂ်ႈလုမ်းသၽႃးမိူင်းႁူမ်ႈတုမ် မၵ်းမၼ်ႈၵႂႃႇၼၼ်ႉ တေပဵၼ် ၼိုင်ႈ ႁွင်ႈၵၢၼ်ၽွင်းလူင်မိူင်းႁူမ်ႈတုမ် လုမ်းၸွမ်ၸိုင်ႈ၊ သွင် ႁွင်ႈၵၢၼ်ၽၢႆႇၵပ်းသိုပ်ႇၵၢၼ်မၢၵ်ႈမီးမိူင်းၼွၵ်ႈလႄႈ ၶူင်းၵၢၼ်လူင်းတိုၼ်းၸၼ်ႉၸိူဝ်ႉၸၢတ်ႈၼႆၶႃႈ။ သၢမ် ႁွင်ႈၵၢၼ်ၽွင်းလူင်ၸွမ်ၸိုင်ႈမိူင်း၊ သီႇ ႁွင်ႈၵၢၼ်ၽၢႆႇတေႃႉသူင်ႇ၊ ႁႃႈ ႁွင်ႈၵၢၼ်ၽၢႆႇၵပ်းသိုပ်ႇၵပ်းသၢၼ်လႄႈ ၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ လွင်ႈတီႈၵီႈတႄႇၼႆၶႃႈၼေႃႈ။ ႁူၵ်း လွင်ႈၵၢၼ်ၽၢႆႇၵႅတ်ႇၶႄ၊ ၸဵတ်း လွင်ႈၵၢၼ်ၽွင်းလူင်ၼႂ်းမိူင်း၊ ပႅတ်ႇ ႁွင်ႈၵၢၼ်ၽွင်းလူင်ၼွၵ်ႈမိူင်း၊ ၵဝ်ႈ ႁွင်ႈၵၢၼ်ၽွင်းလူင်ၽၢႆႇၵဵပ်းၶွၼ်ႇလႄႈၽၢႆႇၵၢၼ်ငိုၼ်း၊ 10 ႁွင်ႈၵၢၼ်ၽွင်းလူင်ၽၢႆႇလႅၼ်လိၼ်၊ 11 ႁွင်ႈၵၢၼ်ၽွင်းလူင်ၵူႈၸိူဝ်ႉၸၢတ်ႈၸၢဝ်းၶိူဝ်း၊ 12 ႁွင်ႈၵၢၼ်ၽွင်းလူင်ၽၢႆႇၽိင်ႈမိူင်းလႄႈ 13 ႁွင်ႈၵၢၼ်ၽွင်းလူင်ၽၢႆႇပၢႆးပိင်ႇၺႃႇ၊ 14 ႁွင်ႈၵၢၼ်ၽွင်းလူင်ၽၢႆႇပၢႆးသၢႆလႄႈလွၵ်းလၢႆးပၢႆးပိင်ႇၺႃႇ၊ 15 ႁွင်ႈၵၢၼ်ၽွင်းလူင်ပၢႆးယူႇလီၼႆၶႃႈ၊ 16 ႁွင်ႈၵၢၼ်ၽွင်းလူင်ၽၢႆႇၸုမ်းၼၢင်းယိင်း၊ 17 ႁွင်ႈၵၢၼ်ၽွင်းလူင်ၽၢႆႇၶၢဝ်ႇငၢဝ်းလႄႈ 18 ႁွင်ႈၵၢၼ်ၽွင်းလူင်ၽၢႆႇသႃႇသၼႃႇ၊ 19 ႁွင်ႈၵၢၼ်ၽွင်းလူင်ၽၢႆႇၽုၵ်ႇသွမ်ႈလဵင်ႉလူတူဝ်သတ်းလႄႈၽၢႆႇႁွင်ႈၼမ်ႉၼႆၶႃႈၼေႃႈ။ 20 ၼႆၶႃႈ ႁွင်ႈၵၢၼ်ၽွင်းလူင် သမ်ႇမႃႇဝႃႇယႃႇမ လႄႈ ႁဵတ်းၵၢၼ်ႁုၼ်ႈမုၼ်းၸွမ်းဝၢၼ်ႈၸွမ်းသူၼ်၊ 21 ႁွင်ႈၵၢၼ်ၽွင်းလူင်ၽၢႆႇထိင်းသိမ်းၶူဝ်းႁႄႈတိုၼ်းလၢင်းလႄႈ တူၺ်းလူသိင်ႇဝႅတ်ႉလွမ်ႉၼႆၶႃႈ၊ 22 ႁွင်ႈၵၢၼ်ၽွင်းလူင်ၽၢႆႇၾႆးၾႃႉလႄႈႁႅင်းထၢတ်ႈ၊ 23 ႁွင်ႈၵၢၼ်ၽွင်းလူင်ႁဵတ်းၵၢၼ်ႁုၼ်ႈမုၼ်းၶိူင်ႈၸၢၵ်ႈလႄႈၵၢၼ်ပၢႆးမၢၵ်ႈမီး သႅၼ်းလဵၵ်ႉ သႅၼ်းဢွၼ်ႇ သႅၼ်းၵၢင်ၼႆၶႃႈ၊ 24 ႁွင်ႈၵၢၼ်ၽွင်းလူင်ၵူတ်ႇထတ်းၵူၼ်းၶဝ်ႈဢွၵ်ႇလႄႈ ၵဵပ်းသဵၼ်ႈသၢႆမၢႆ ႁူဝ်ၼပ်ႉႁႅင်းၵူၼ်းမိူင်းၼႆၶႃႈ၊ 25 ႁွင်ႈၵၢၼ်ၽွင်းလူင်ၽၢႆႇၵူၼ်းႁဵတ်းၵၢၼ်၊ 26 ႁွင်ႈၵၢၼ်ၽွင်းလူင်ႁဵတ်းၵၢၼ်ၵႃႉၶၢႆ ဝၢၼ်ႈတႂ်ႈမိူင်းၼိူဝ်လႄႈၵၢၼ်မၢၵ်ႈမီးၼႆၶႃႈ၊ 27 ႁွင်ႈၵၢၼ်ၽွင်းလူင်ၵၢၼ်လဵၼ်ႈႁႅင်း၊ 28 ႁွင်ႈၵၢၼ်ၽွင်းလူင်ၽၢႆႇၵူၼ်းၼုမ်ႇ၊ 29 ႁွင်ႈၵၢၼ်ၽွင်းလူင်ၽၢႆႇၵေႃႇသၢင်ႈ၊ 30 ႁွင်ႈၵၢၼ်ၽွင်းလူင်တမ်းဝၢင်းတီႈယူႇလႄႈၸွႆႈထႅမ်ၵၢၼ်တူင်ႇဝူင်းၵူၼ်း၊ 31 ႁွင်ႈၵၢၼ်ၽွင်းလူင် ႁူင်းႁႅမ်း ၵၢၼ်ဢွၵ်ႇၶၢဝ်းတၢင်းလႄႈ ၽိင်ႈငႄႈ ၸဵမ်ၸိူဝ်းၼႆႉၼႆၶႃႈ။ ၽွင်းလူင် 30 ၵေႃႉ ၸိူဝ်းၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ တေသိုပ်ႇမၵ်းမၼ်ႈၵႂႃႇၼၼ်ႉတႄႉၵေႃႈ တေပဵၼ် ဢူးၶိၼ်ႇမွင်ႇလီႇၼႆႉၼေႃႈ၊ ဢူးဢွင်ႇၵျေႃႇသူဝ်း၊ ဢူးတိၼ်ႇဢွင်ႇသၢၼ်း လႄႈ ဢူးမျႃႉထုၼ်းဢူး၊ ၸွမ်သိုၵ်းလူင် ထုၼ်းဢွင်ႇၼႆၶႃႈ၊ ၸွမ်သိုၵ်းယုၼ်ႉဝိၼ်းသူၺ်ႇ၊ ဢူးတိၼ်ႇမွင်ႇသူၺ်ႇ၊ တွၵ်ႉတိူဝ်ႇၵၢၼ်ႇၸေႃႇ၊ ၸွမ်သိုၵ်းလူင် ၽူင်းမျၢတ်ႈ၊ ဢူးတၢၼ်းမွင်ႇ၊ တွၵ်ႉတိူဝ်ႇတီႇတႃႇဢူး၊ တွၵ်ႉတိူဝ်ႇၶျေႃးၶျေႃးၸိင်ႇ လႄႈ တွၵ်ႉတိူဝ်ႇမဵဝ်းတိင်းၵျေႃႇ၊ တွၵ်ႉတိူဝ်ႇတႅတ်ႉၶၢႆႇဝိၼ်း၊ တွၵ်ႉတိူဝ်ႇတႅၵ်ႉတႅၵ်ႉၸိၼ်ႇ၊ ဢူးတိၼ်ႇဢူးလုၼ်ႇ၊ ဢူးမိၼ်းၼွင်ႇ လႄႈ ဢူးမဵဝ်းၸေႃႇတဵင်း၊ ဢူးသၢၼ်းဢူး လႄႈ ဢူးၵူဝ်ႇၵူဝ်ႇလုၼ်ႇ၊ တွၵ်ႉတိူဝ်ႇၶျႃႇလိၼ်းတၢၼ်း၊ ဢူးမိၼ်းၵျၢႆႇ၊ ဢူးၶိၼ်ႇမွင်ႇၸူဝ်း၊ ဢူးထုၼ်းဢုင်ႇ လႄႈတင်း ဢူးယႄးမိၼ်းထုၼ်း၊ တွၵ်ႉတိူဝ်ႇမွင်ႇတိၼ်းၼႆၶႃႈၼေႃႈ၊ ယဝ်ႉၵေႃႈ ဢူးမဵဝ်းတၢၼ်း၊ တွၵ်ႉတိူဝ်ႇၸူဝ်းဝိၼ်း လႄႈ ဢူးမွင်ႇမိၼ်း ၶဝ်ၸိူဝ်းၼႆႉဝႃႈၼႆၶႃႈ။ ၼႂ်းၵူၼ်းၸိူဝ်းတေထုၵ်ႇမၵ်းမၼ်ႈပဵၼ်ၽွင်းလူင်ၵေႃႉမႂ်ႇ တီႈလုမ်းသၽႃးမိူင်းႁူမ်ႈတုမ်ၼႆႉၼႆၶႃႈၼေႃႈ၊ ၸွမ်သိုၵ်းလူင် ထုၼ်းဢွင်ႇ၊ ၸွမ်သိုၵ်းယုၼ်ႉဝိၼ်းသူၺ်ႇ လႄႈ ဢူးမွင်ႇမိၼ်း၊ ဢူးတိၼ်ႇမွင်ႇသူၺ်ႇ၊ ဢူးတၢၼ်းမွင်ႇ၊ တွၵ်ႉတိူဝ်ႇတႅၵ်ႉတႅၵ်ႉၸိၼ်ႇ၊ ဢူးထဵင်ႇလိၼ်း၊ ဢူးသၢၼ်းဢူး၊ ဢူးမဵဝ်းၸေႃႇတဵင်း၊ ဢူးၶိၼ်ႇမွင်ႇၸူဝ်း၊ ဢူးယႄးမိၼ်းထုၼ်း၊ တွၵ်ႉတိူဝ်ႇမွင်ႇတိၼ်း လႄႈ တွၵ်ႉတိူဝ်ႇၸူဝ်းဝိၼ်း၊ ဢူးမွင်ႇမိၼ်း ၶဝ်ၸိူဝ်းၼႆႉ ပဵၼ်ၵူၼ်းၸိူဝ်းတေလႆႈၶဝ်ႈႁၢပ်ႇၵၢၼ်ၼႂ်းၸုမ်းလူင်ပွင်ၸိုင်ႈမႂ်ႇမႂ်ႇသေလႄႈ တၢင်ႇၵေႃႉၼၼ်ႉတႄႉၵေႃႈ ပဵၼ်ၵူၼ်းၵဝ်ႇႁၢပ်ႇၵၢၼ်ဝႆႉဢွၼ်တၢင်းယူႇၼႆၶႃႈ။ မိူၼ်ၼင်ႇၼႆၵူၺ်းၼင်ႇၵဝ်ႇၼႆၶႃႈ တီႈလုမ်းသၽႃးၸႄႈမိူင်းတႆးၵေႃႈ မၵ်းမၼ်ႈၵႂႃႇ ၸွမ်ၽွင်းလူင်မိူင်းတႆး ပဵၼ်ဢူးၸၢႆးထဵင်ၸူဝ်းၼႆၶႃႈ။ တူဝ်တႅၼ်းပႃႇတီႇသၢင်ႇသီႈ USDP ဝဵင်းလွၵ်ႉၸွၵ်ႇ ၵေႃႉဢွင်ႇပေႉပၢင်လိူၵ်ႈတင်ႈဝႆႉ ၼႂ်းၼၢမ်းလိူၵ်ႈတင်ႈ ၸွမ်းပုၼ်ႈသုၼ်ႇ PR ၼၼ်ႉၵူၺ်းဢမ်ႇၵႃး သိုပ်ႇမၵ်းမၼ်ႈၵႂႃႇ ၽွင်းလူင်ႁွင်ႈၵၢၼ်လၢႆႁွင်ႈၵၢၼ်ၼၼ်ႉထႅင်ႈၼႆၶႃႈ။ ၸၢႆးဝၼ်းလႅင်းတိပ်ႉ တႅၼ်းၽွင်းပႃႇတီႇသၢင်ႇသီႈ USDP ဝဵင်းတႃႈၶီႈလဵၵ်း PR လႆႈႁပ်ႉပဵၼ် ၽွင်းလူင်ႁွင်ႈၵၢၼ် ၽွင်းလူင်ၽၢႆႇထိင်းသိမ်း ၶူဝ်းႁႄႈတိုၼ်းလၢင်း လႄႈ တူၺ်းလူသိင်ႇဝႅတ်ႉလွမ်ႉ။ တွၵ်ႉတိူဝ်ႇလႃႉသၢႆးၼႆၶႃႈၼေႃႈ တႅၼ်းၽွင်းပႃႇတီႇသၢင်ႇသီႈ USDP ဝဵင်းလႃႈသဵဝ်ႈ FPTP ပဵၼ်ၽွင်းလူင်ၽၢႆႇႁွင်ႈၵၢၼ် ၽွင်းလူင်တူၺ်းလူငိုၼ်းတွင်း လႄႈ ၶူင်းၵၢၼ်ပၢႆးမၢၵ်ႈမီး။ ၶုၼ်ထုၼ်းၽဵဝ်ႇ တႅၼ်းၽွင်းပႃႇတီႇသၢင်ႇသီႈ USDP ဝဵင်းၵၢတ်ႇလေႃႉ FPTP ပဵၼ်ၽွင်းလူင်ႁွင်ႈၵၢၼ်ၽၢႆႇလိူမ်ႈလၢႆ။ ဢူးလိၼ်းဢွင်ႇသူၺ်ႇ တႅၼ်းၽွင်းပႃႇတီႇသၢင်ႇသီႈ USDP ဝဵင်းၼမ်ႉၸၢင် PFTP ပဵၼ်ၽွင်းလူင်ႁွင်ႈၵၢၼ် ၽွင်းလူင်ၽၢႆႇၽုၵ်ႇသွမ်ႈလဵင်ႉလူတူဝ်သတ်း လႄႈ ၽၢႆႇႁွင်ႈၼမ်ႉ။ ၼၢင်းၶမ်းလူႇ တႅၼ်းၽွင်းပႃႇတီႇသိူဝ်ၽိူၵ်ႇ USDP ဝဵင်းမိူင်းၼၢႆး PR ပဵၼ်ၽွင်းလူင်ႁွင်ႈၵၢၼ် ၽွင်းလူင်ၽၢႆႇၵၢၼ်ၵူၼ်း။ ၶုၼ်တၢၼ်းထူးၼႆၶႃႈ တႅၼ်းၽွင်းပႃႇတီႇပဢူဝ်း PNO ဝဵင်းသီႇသႅင်ႇ FPTP ပဵၼ်ၽွင်းလူင်ႁွင်ႈၵၢၼ် ၽွင်းလူင်ႁဵတ်းၵၢၼ်ႁုၼ်ႈမုၼ်း ၶိူင်ႈၸၢၵ်ႈ လႄႈတင်း ၵၢၼ်ပၢႆးမၢၵ်ႈမီး သႅၼ်းလဵၵ်ႉ သႅၼ်းဢွၼ်ႇ သႅၼ်းၵၢင်။ ၸဝ်ႈသိုၵ်းလူင်ၸဵင်ႇဝိၼ်းၼႆၶႃႈၼေႃႈ ပဵၼ်ၽွင်းလူင်ၽၢႆႇႁွင်ႈၵၢၼ်ၵႅတ်ႇၶႄ လႄႈ ႁဵတ်းၵၢၼ်ႁူမ်ႇလူမ်ႈၸွမ်းလႅၼ်လိၼ်ၼႆၶႃႈ။ လိူဝ်သေၼၼ်ႉၵေႃႈ ဢူးတၢၼ်းဢူးလုၼ်ႇၼႆၶႃႈၼေႃႈ လႆႈၶိုၼ်ႈပဵၼ်ၸွမ်ၸိၵ်းၽၢႆႇတႅပ်းတတ်းတြႃး ၼႂ်းလုမ်းသၽႃးၸႄႈမိူင်းသေလႄႈ ဢူးဢွင်ႇမေႃႇၼႆၶႃႈၼေႃႈ တေႃႇတူႇၸႃႇဢွင်ႇ ၶဝ်ၵေႃႈလႆႈပဵၼ်ၽူႈတတ်းသိၼ် ၼႂ်းလုမ်းသၽႃးၸႄႈမိူင်း။ ၸၢႆးၵျေႃႇၸၢၼ်ႇ ပဵၼ်ၽူႈၵုမ်းပၵ်းပိူင်ၽိင်ႈမိူင်းသုင်သုတ်းၼႂ်းမိူင်းတႆး။ တေႃႇၶိၼ်ႇထူၺ်းယီႇ လႆႈပဵၼ်ၽူႈထတ်းသဵၼ်ႈသၢႆမၢႆသုင်သုတ်းၼႂ်းမိူင်းတႆးၼႆၶႃႈ။ ၽွင်းလူင်ၸႄႈမိူင်းလႄႈၸႄႈတိူင်းတႄႉၵေႃႈ မၵ်းမၼ်ႈၵႂႃႇယဝ်ႉ ၼႂ်းပၢင်ၵုမ်လုမ်းသၽႃး ၸႄႈမိူင်း ဢႃႇ ႁင်းၽႂ်မၼ်းသေတႃႉ ၵူၼ်းၸိူဝ်းတေလႆႈပဵၼ်ၽွင်းလူင်သုင်သုတ်း ၼႂ်းလုမ်းသၽႃးမိူင်းႁူမ်ႈတုမ်လႄႈၵေႃႈ ယၢမ်းလဵဝ် တိုၵ်ႉဢွၵ်ႇမႃးဝႆႉ သဵၼ်ႈၸိုဝ်ႈမၼ်းသေလႄႈ တၢင်ႇယိုၼ်ႈဝႆႉ ၼႂ်းပၢင်ၵုမ်လုမ်းသၽႃးၵူၺ်းလႄႈ သင်ၸိူဝ်ႉဝႃႈ မီးၽူႈလႂ်သၢၼ်ၶတ်းၸိုင် ပေႃးထိုင်ၼႂ်းဝၼ်းထီႉ 9 လိူၼ်ထူၼ်ႈ 4 2026 မႃးၼႆႉၼေႃႈ တေမၵ်းမၼ်ႈႁႂ်ႈၶဝ်ႈၼႂ်းသဵၼ်ႈသၢႆမၢႆၽွင်းလူင် ပဵၼ်တၢင်းၵၢၼ်ၵႂႃႇၼႆၶႃႈ။ ဝၢႆးသေၼၼ်ႉၵေႃႈ ပေႃးထိုင်မႃးၼႂ်းဝၼ်းထီႉ 10 လိူၼ်ထူၼ်ႈ 4 2026 ၸိုင် တေၸတ်းႁဵတ်းပၢင်ၵိၼ်ၼမ်ႉသဵတ်ႈၸႃႇ တိူင်ႇၵၢဝ်ႇမၵ်းမၼ်ႈပဵၼ်ၸွမ်ၸိုင်ႈ ၼႂ်းလုမ်းသၽႃးမိူင်းႁူမ်ႈတုမ် ပဵၼ်တၢင်းၵၢၼ်ထႅင်ႈၵမ်းၼိုင်ႈသေလႄႈ တၢမ်တူဝ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၵေႃႉလႆႈႁပ်ႉပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ဝႆႉၼၼ်ႉၼႆႉၼေႃႈ တေလႆႈၵႂႃႇၶဝ်ႈလုမ်းသၽႃးမိူင်းႁူမ်ႈတုမ်ၸွမ်းၼႆၶႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းမၢၼ်ႈၶဝ်ၼႆၶႃႈ။ မိၼ်းဢွင်ႇလၢႆႇ ဢမ်ႇၵႂႃႇၶိုၼ်ႈလုမ်းသၽႃးသေလႄႈ သူင်ႇလိၵ်ႈၸူးသၽႃးမိူင်းႁူမ်ႈတုမ် မၵ်းမၼ်ႈၵၢၼ်မိူင်းၼႆၶႃႈၼေႃႈ မၵ်းမၼ်ႈၼႃႈၵၢၼ်ၵႂႃႇၼႆၶႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶႃႈတင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈမႃးသူင်ႇၶႃႈ။